ဝၢႆးၼႆႉ ၵူဝ်သမ်ႉသူၸဝ်ႈပၢင်ၵႂႃႇ ႁဵတ်းတီႈၵိူဝ်းလီ ႁဝ်းၶႃႈၵူၼ်းထုင်ႉမိူင်း ၸဝ်ႈတွင်ႇၶျူၼ်ႇ ယိၼ်းမႆႈယိၼ်းၶီ တႄႉဢေႃႈ တႄႉဢေႃႈၼႃႇ။ ယွၼ်ႉပိူဝ်ႈၵႅၼ်ႇၸဝ်ႈၶဝ် ပဵၼ်ၽူႈမၢႆသင်ႇၶႃႇ မႃႇၼႃႇယၵ ငဝ်ႈၸိုင်ႈမိူင်းမၢၼ်ႈ မျၢၼ်ႇမႃႇ ဢိင်ပိုင်ႈၵိူဝ်းလီ ၼႂ်းယေးပီႈယေးၶဝ် ၸဝ်ႈလႆႈလူင်း ႁၵ်ႉၵၼ်လုမ်း ၼႂ်းၵၢၼ်လုမ်း ဝႆႉသေလုၵ်ႈၼွင်ႉသင်ႇၶႃႇ တၵႃႇပရိသတ်ႈၼႃႇ တူၺ်းၼႃႈၽႂ်ၵေႃႈ ပေႃးၵဝ်ႇငဝ်ႈဢွၼ်ႇ ထုမ်ႈထုမ်ႈ။ ၸုမ်ႈၸႃႉပဵၼ်တပႄးတပၢၼ်း ယႃႇလႄႈသင်ႇၶႃႇ တႄႇၵႃႈမွင်းပႂ်ႉတၢင်းလင် မွင်းပႂ်ႉတၢင်းလင်ၼၼ်ႉဢေႃႈ။ ယွၼ်ႉပိူဝ်ႈၵႅၼ်ႇၸဝ်ႈထၢမ်ႁပ်ႉ ၵၢၼ်ယၢပ်ႇၶိင်ႇတွၼ်း ပုၼ်ႈၽွၼ်းယႂ်ႇ ၽႂ်ၵေႃႈပေႃးၵႂၢင်ႈ။ သင်ဝႃႈပဵၼ်လႆႈႁိုဝ် ၶႂ်ႈပၼ်ၸဝ်ႈ ၸဝ်ႈၽယၢၼ်ႇၵျွင်း ၶႃႈၼေႃႈ ယၢၼ်ႇၵျွင်း။ ၸင်ႇဝႃႈ လူင်ပွင်ၸိုင်ႈၵေႃႈ ယေႃးမႅင်ႇသႅင်ယႃႈ ၽွႆႈထူး ၽွႆႈထူး ၸုမ်ႈၶူး ယႂ်ႇသေလႄႈ တၼ်းလွင်ႈ။ ၽွင်းမိူဝ်ႈၶဝ် တပွင်လႃႉယႃႉသီႇ ၽီလႄႈၵူၼ်း မူၼ်ႈသိူဝ်းၵၼ် ၽီလႄႈၵူၼ်း မူၼ်ႈသိူဝ်းၵၼ်။ ၸဝ်ႈၸၢင်ႈႁပ်ႉလႆႈ မႁႃႇၵၼ်ႇထႃႇ ဢဵၵမႁႃႇၵၼ်ႇထႃႇ ဢဵၵမႁႃႇသထမ်ႇမလူင် ၸုမ်းလၢႆးမႂ်ႇ သၢမ်ယိူင်းႁဵတ်းၼၼ်ႉ။ ပၼ်ယိၼ်းၸူး ယိၼ်းၸူး ၸဝ်ႈၶူးႁပ်ႉၽွင်ႈ ၶမ်းဢဝ်မႃး ဢဝ်မႃး။ ဢၼ်သမ်ႉလီယွင်ႈတွၼ်းၼႃႇ သြႃႇၸဝ်ႈႁဝ်း လႆႈမိူဝ်းႁပ်ႉတူင်ႇ ၶမ်းဢဝ်ၸုမ်ႇထုၵ်ႇၶႅၼ်း။ ပႃးထႅင်ႈတၢင်း ပွႆးတူႇၸုမ်ႇၵူႈ တွၵ်ႇတႃႇယႂ်ႇ ၽႂ်လႆႈငိၼ်းၵေႃႈ သိူဝ်းလိူဝ် ၽႂ်လႆႈငိၼ်းၵေႃႈ သိူဝ်းလိူဝ် တႄႉယဝ်ႉ တႄႉယဝ်ႉၼႃႇ။ ၼႆႉၵေႃႈ ဢၼ်ပဵၼ်ၸၼ်ႉၸွမ်မိူင်းထႆး သၢႆၶၢႆငိုၼ်းၶိူဝ်းသိူဝ်။ ၸိူဝ်းၸႃႉပွၵ်ႈၼႃႈၵၢၼ်ၼႃႈငၢၼ်း ယိုၼ်ႈဢၢၼ်း ၼႂ်းမႅင်ႇပၼ်သူး ၼႂ်းပၼ်သူး။ ၸင်ႇဝႃႈ ၸိုဝ်ႈၸဝ်ႈသြႃႇ သႂ်ႇၵႂႃႇထႅင်ႈပႃး တွၵ်ႇတႃႇဢွၼ်ႇ မိူၼ်ပိူၼ်ႈမီးၶူး။ ထူတႄႉ ထူတႄႉ မုၼ်ၸဝ်ႈတႆး လႆႈမႃးပွႆႇထူ ၸုမ်ႈၶူဝ် တီႈၵႃႈလီ လီယွင်ႈယေႃး သမ်ႉပေႃးၵႂၢင်ႈ လီယွင်ႈယေႃး သမ်ႉပေႃးၵႂၢင်ႈတႄႉ။ ၸၼ်ၵႂၢမ်းၸပ်းလမ်းၶႂ်ႈၶိုၼ်း သိုပ်ႇပိုၼ်းဝၼ်းလင် တွႆႇၼိုင်ႈတၼ်းထွႆ။ ပေႃးတေၼႄၵႂႃႇသေ ၵႂႃႇယိုတ်ႈယဝ်ႉ ၸဝ်ႈၶဝ်ၼိုင်ႈမွင်းသဵင်ႁႆႈတွႆႇ ၵူဝ်ၸဝ်ႈၵူၼ်းထဝ်ႈၶဝ်ၶႃႈ။ သင်ဝႃႈယၢမ်းလဵဝ် ၽႅဝ်ထိုင်ၶၢဝ်းယၢမ်း ၶိင်ႇပိုတ်းဝၢင်း သွင်ထတ်းၽၢႆႇတႂ်ႈၼႂ်းတူဝ် ပွၼ်ႈၵႂႃႇ ၵိုတ်းတႄႉယဝ်ႉၼႆၵေႃႈ ပိူင်ပႆႇဝႃႈ မိူဝ်းၼႃႈမႃး ၵွႆႈၶိုၼ်းႁူပ်ႉၵၼ်ထႅင်ႈလူးၵွၼ်ႇ။ ၵႂၢမ်းမႃးယွႆႈတႄႉၼိုင်ႈလီ ၽႃႈၶျႃႉယွၼ်း။ တွင်းဝႃႈပေႃး ၶေႃႈယၢင်ႇဝႃႈပႆႇဢိမ်ႇ တွင်းၶိုၼ်ႈတၢၼ်ႇတေတၢႆ ပေႃးႁၢႆတၢၼ်ႇႁဵတ်းလဵၼ်ႈ တွင်းၽႃႉလၼ်ႇတူၵ်းမႃး ၵူၼ်းၶႃယၢဝ်းတေၵမ်ႉ တွင်းမႆႈၶဝ်ႈၸႂ်ပွတ်း ၵွတ်ႇမႃးတေႃးသယႂ်ႇ တွင်းၶိုၼ်ႈတၢင်မႄႈမၢၼ်ႈ ဢၢၼ်ႇမႄႈပၼ်မၢဝ်ႇထဝ်ႈ တွင်းဢမ်ႇတၼ်းၼင်ႇၶႃ ႁႃၵိၼ်ၸင်ႇတေလႆႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ၽူႈလူင်ႉလႅၼ်ႇ ဢရိယသင်ႇၶ သြႃႇသမႃး ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႇ ၵဵဝ်ႇၸႃႇၵုမ်ႇၵွမ်ႈ ၼွမ်းဝႆႈ ႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆးပေႃးမၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆး ၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇငိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ် ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ ၼင်ႇၼႆၵေႃႈ တၵ်းတေလႆႈဢဝ် ၸၢတ်ႈသႅင်တႆး ၽိင်ႈထုင်းပၢႆးမွၼ်း လွင်ႈႁႆႇလွင်ႈတိုင် လွင်ႈၵျွၵ်ႉလွင်ႈၵႃႉ လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး လွင်ႈမူၼ်ႈတူၼ်ၸႂ် ၽၢၵ်ႇတွၼ်ႈထိုင် တေႃႇပီႈၼွင်ႉတႆး ၵူႈဝၢၼ်ႈၵူႈမိူင်း ၵူႈဢိူင်ႇၵူႈတိူင်း လႆႈမီးတၢင်းႁိူဝ်ႈႁိူင်းပိူင်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ၼင်ႇႁိုဝ်တေၸဵဝ်းလႆႈထူပ်းၺႃး တၢင်းၵျိူဝ်းၸႃး ၼင်ႇႁိုဝ်တေၸဵဝ်းလႆႈဢွင်ႇပွင် ဝႃႈႁႂ်ႈပီႈၼွင်ႉတႆး လႆႈယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၵၼ် ပုၼ်ႈၽွၼ်းႁႂ်ႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ထွမ်ႇတဵဝ်းငဝ်း တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ယဝ်ႉၵေႃႈ ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢွင်ႇသေ ယတု ယၵ်ႉၶု ႁူၵ်းပတ်ႉ လၢတ်ႈလွင်ႈ သတ်ႉတၵႃႉ ပလပိုၵ်ႉ လိူၵ်ႈလၢတ်ႈၵႂၢမ်းၶႄႉ ၶႂ်ႈပေႉၶႂ်ႈဢွင်ႇ ဢမ်ႇပွင်ႇလွင်ႈတၢင်းႁူႉမၼ်ႈမႅၼ်ႈ လႅၼ်ႈလၢတ်ႈလူပ်ႉသႂ်ႇၸႂ်မိူၵ်ႈႁဵတ်းပဵၼ်။ မိူဝ်ႈဢၼ်ၸဝ်ႈႁဝ်းလၢတ်ႈ ဢမ်ႇမႃးတုင်းထွမ်ႇ ဢမ်ႇလွမ်လွင်ႈမႃႇၼႃႉ ဢဝ်ဢဝိၸ်ႉၸႃႇယႃႉ သုမ်ႇၽွင်ႈ ဢမ်ႇပွင်ႇလႅင်းလွင်ႈၵတ်းယဵၼ်။ ၵူၺ်းဝႃႈ ၵဝ်ၼႆႉ တၢင်းႁူႉထူးပူၼ်ႉတွၼ်းတႄႉ ဢၼ်သဵၼ်ႈၸႂ်ၶႂ်ႈႁဵတ်းသၢင်ႈ တင်းသဵင်ႈတိုၼ်းဝႃႈ ဢၼ်ဢွင်ႇပဵၼ်ၵူႈမဵဝ်းမဵဝ်း။ ၵမ်းၼၼ်ႉ ၸဝ်ႈၸွင်ႇဝူၼ်ႉ ပွင်ႇဝႃႈ ၵႂႃႇၶျွတ်ႈႁေႃးတြႃး ပလပိုၵ်ႉမဵဝ်း တိုၵ်ႉသဝ်း ထိူၼ်ႇၶိူဝ်းမႆႉၽိူဝ်ႇႁဵဝ်း။ ၶမ်းၸဝ်ႈၸႃႉ ၸွမ်မူႇၽႅဝ်ဝတ်ႉ ဢၼ်ၶျွတ်ႈမၼ်း ပုင်ႇၼႃးထဝ်ႈမဵဝ်း တိုဝ်ႉၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ၵမ်းၼၼ်ႉ ၸဝ်ႈႁဝ်းၵေႃႈ သႅၼ်ႁၼ်ယဝ်ႉ ၵွင်ႈလင်ပၼ်မႃးယဝ်ႉ ၸဝ်ႈႁဝ်းဢေႃႈၼႆႉ တြႃးၵေႃႈ မၼ်းဢမ်ႇပဵၼ်ဢိူဝ်ႈ။ တူၼ်မျၢတ်ႈၶမ်း ၸဝ်ႈႁေႃးတြႃးဝႆႉ တူဝ်ၼႆႉ တိုၼ်းၸွမ်းလႆႈၸႂ်ႁဝ်း၊ တူဝ်ၼႆႉ တိုၼ်းၸွမ်းလႆႈၸႂ်ႁဝ်း။ ၵမ်းၼၼ်ႉ ပလပိုၵ်ႉၸွင်ႇလႄႈ ပိၼ်ႇလၢတ်ႈတွပ်ႇဝႃႈ ဢလူဝ်ႇ ၸိၵ်ႉသၢၼ်ႇတႃႇႁဝ်း ၶႂ်ႈႁဵတ်းၼႆႉ တိုၼ်းလႆႈသဵင်ႈသဵင်ႈ ၽႂ်ၵေႃႈ မၼ်းသေဢူၼ်ႈၵဝ်ႇ။ ၶမ်းၸဝ်ႈႁဝ်းၵေႃႈ ၶိုၼ်းလၢတ်ႈ ပေႃးဝႃႈ မဵဝ်းၸွမ်းသဵၼ်ႈၸႂ်ၼၼ်ႉ မီးၵႂႃႇၼႆလူး တေလႆႈၼွမ်းၶၢမ်ႇ ၵႂၢမ်းၶျေႃးယွမ်းလၢႆၼႆဢေႃႈၼႃႇ။ ၽိူဝ်ႇဝႃႈ ၸဝ်ႈႁဝ်းၼႆႉ ဢၼိၵ်ႉၸ တုၵ်ႉၶ ဢၼတ်ႉတ ၸႂ်တႄႉ ႁိုဝ်ၶႂ်ႈပဵၼ်မႃး တူဝ်ႁႃၼင်သႃ ၼိူဝ်ႉယၢၼ်ထဝ်ႈ ၶၢမ်ႇတၢမ်ၸဵပ်း ၶွႆႈဝႆႈတၢႆၼႆၼေႃႈ။ ၶမ်းၼၼ်ႉ ငွၵ်ႈႁူဝ်ၶိုၼ်းတွပ်ႇ ၵေႃႈဢမ်ႇၸၢင်ႈၼႃႇႁၢင်ႈငိၼ်းဢၢႆ။ ၶမ်းၸဝ်ႈႁဝ်းၵေႃႈ မႄႈသင်ႇသွၼ်ပွၼ်တြႃး ၶမ်းၸဝ်ႈႁဝ်းၵေႃႈ မႄႈသင်ႇသွၼ်ပွၼ်တြႃး။ မၼ်းၸွင်ႇၶုပ်းဢုပ်ႇၵုမ်ထွမ်ႇ ႁူႉပွင်ႇလွင်ႈလၢႆး ၸိုဝ်ႈသေလႄႈ ၵိုတ်းလိုဝ်ႈယွမ်း ၶၢမ်ႇၵႂၢမ်းလွင်ႈထဵင်ၸႃး။ မၼ်းၵေႃႈ ၶိုၼ်းလႆႈပႃးတြႃး ဢထုၵႂႃႇ ၵူႈၶိင်ႇၶႃႈ မိူဝ်းၼႃႈၼႆႉၵေႃႈ တိုၼ်းထွမ်ႇထမ်းတြႃး ၸဝ်ႈငဝ်းသႅင် ၶွင်တေႃႇမူႇပႃး ပုင်ႇၼႃး ထဝ်ႈၵႂၢမ်းၶႅင်ၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ၼင်ႇႁိုဝ်တေဢွင်ႇပေႉ ၼင်ႇၸဝ်ႈႁဝ်း ၶျွတ်ႈၶိုၼ်ႈပုင်ႇၼႃး ထဝ်ႈပေႃးၼႅင်ႈ။ ဢၼ်မိူဝ်ႈၶမ်းၸဝ်ႈႁေႃးတြႃးၵေႃႈ မႃးဝၢႆႇလင်သူ ဢထၢင်ႇယႂ်ႇတူဝ်ဝႃႈ ႁဝ်းၼႆႉမီးၺၢၼ်ႇလိူဝ်ပိူၼ်ႈသၢၼ်ထူး။ ၶမ်းၸဝ်ႈႁေႃးလွၼ်ႉထမ်းပႃးလိုၼ်း လႆႈၶိုၼ်းထွမ်ႇၵႂၢမ်းၵူမ်ႈဝၢင်းႁူဝ် ၵႂၢမ်းၵူမ်ႈဝၢင်းႁူဝ်ၶႃႈၼေႃႈ။ ႁဝ်းၵေႃႈလုၵ်ႉဢဝ်ၼႆႉၵႂႃႇၼႃႈ ႁႂ်ႈၵၢမ်ႇၵႃႈၽုင်းယႂ်ႇၼမ်ပိူၼ်ႈပေႃးတူဝ်။ ပဵၼ်လုၵ်ႈတႆး ႁႂ်ႈမီးႁိတ်ႈမီးႁၢၼ် ထႅမ်ၵမ်းၶိူဝ်းႁဝ်း။ တေဢဝ်ၼႆႉၵႂႃႇ ယႃႇပေႁႂ်ႈမီးပိူၼ်ႈမႃးၸမ်ႁႃလၢတ်ႈၵႂၢမ်းၵဝ်ႇ။ ႁဝ်းၶႃႈၸိူဝ်းၼႆႉ ၸၢင်ႈသဵင်ႈလူဝ်ႇဢွင်ႇ ၶိုတ်းၸဝ်ႈငဝ်ႈသႅင် ၶိုတ်းၸဝ်ႈငဝ်ႈသႅင်ၶႃႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်ထိုင်ပၢင် ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးမဝ်ႇၵႃႈ မီးတၢင်းၵဵဝ်ႇၸႃးၶႃႈ တႃႇဝုၼ်ႇပုၼ်ႈၽွၼ်း ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈမီးတၢင်းယဵၼ်ငႄႈ ၼပ်ႉယမ်ၵူဝ်းၵွႆႇ တေႃႇပေႃႈတေႃႇမႄႈ ၵႄႈၵၢင်ၵမ်ႇၽႃႇလေႃးၵ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလီၶႄ တေၵျႃႉ တေတူဝ်ႈ တေတွၼ်ႈ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ၼႂ်းလူၵ်ႈလေႃးၵ ယူႇၼႂ်းလေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးတၢင်းၶႅၼ်ႇလူင်ႉလႅၼ်ႇ ၵၢပ်ႈပၢၼ်ၵဝ်ႇ ၼင်ႇႁိုဝ်တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ ၼင်ႇႁိုဝ်တေတူဝ်ႈတွၼ်ႈ ပုၼ်ႈၽွၼ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၶႃႈႁဝ်း ပွတ်ႇၸေႇတီႇပၢၼ်ၵဝ်ႇ ယွၼ်းဢဝ်သႅင်ၽႆး ဢေႃးဝႃႇတတြႃး ၵဵဝ်ႇၸႃး ၽိုၼ်ၽၢဝ်ႇ ၽိုၼ်ၽေး ပျႃးၼႄပၼ် ၵူႈတီႈၵူႈတၢင်းၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉဢေႃႈ။ ၶႃႈႁဝ်း ပွတ်ႇၸေႇတီႇပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈဢေႃႈ။ မႂ်ႇသုင် ၵူမ်ႈၵွမ်ႈၼွမ်းဝႆႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်း ယူႇတၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ်ၵေႃႈ မီးတၢင်းမဵတ်ႉတႃႇတြႃး ၵဵဝ်ႇၸႃး ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတီႇၵႃႇ ပီႈလႄႈၼွင်ႉ ၼွင်ႉလႄႈပီႈသေလႄႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ ၼင်ႇၼႆၵေႃႈ တၵ်းတေလႆႈဢဝ် ၸၢတ်ႈသႅင်တႆး လေႃႇမုၼ်တူၼ်ၸႂ်ပၼ် ပျႃးၼႄပၼ်ၵၼ်ၶႃႈ။ ၼႂ်းၵႂၢမ်းပုၵ်ႈ လႆႈထွမ်ႇငိၼ်းသုတ်းသဵင်ၵႂႃႇ ၵေႃႈပဵၼ်သိုၵ်းပိုၼ်း ၼႂ်းဢွင်ႈပႅတ်ႇပိူင် ၶွင်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ မိူဝ်ႈၽွင်းယၢမ်းၸဝ်ႈႁဝ်းၶႃႈ လႆႈဢွင်ႇပေႉ တေႃႇပုင်ႇၼႃး ပရပိုၵ်ႈ ၽူႈမိူၵ်ႈ ဢမ်ႇယွမ်းထွမ်ႇၵႂၢမ်းၽႂ်သေၵေႃႉ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵမ်းလိုၼ်းသုတ်းမႃးၵေႃႈ လႆႈထွမ်ႇ ဢေႃးဝႃႇတတြႃး ပုတ်ႉထၵေႃးတမၽြႃး လႆႈႁေႃးလႆႈၽတ်း ပျႃးၼႄပၼ်ယဝ်ႉ ၸွင်ႇၵွႆႈပွင်ႇၸႅင်ႈလႅင်း သၽႃႇဝၸၢတ်ႈပဵၼ်ၵူၼ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၵူၼ်းႁဝ်း မိူဝ်ႈတိုၵ်ႉပဵၼ်ယူႇ ပဵၼ်ၼင်ႇႁိုဝ် လူႉႁၢႆတၢႆယဝ်ႉ တေၵႂႃႇတၢင်းလႂ် ၼၼ်ႉၼႃႇ မိူဝ်ႈဢွၼ်တၢင်းတႄႉ ၵဝ်ၶႅၼ်ႇၼႃႇ ၵဝ်လီၵေႃႉလဵဝ် ႁၢင်ႈလီၵေႃႉလဵဝ် လဝ်ႈၵေႃႉလဵဝ် ၵမ်ႇၽႃႇၼႆႉ ဢမ်ႇမီးၽႂ်ယႂ်ႇသေၵဝ်လႆႈ ၼႆလူး။ မိူဝ်ႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈ တူၺ်းဢဝ်ၶႃႈ ၵူၼ်းႁဝ်းၼႆႉ ပေႃးပဵၼ်ၼမ်ႉတဵမ်ၵွၵ်း ပေႃးပဵၼ်ၼမ်ႉတဵမ်တဝ်ႈ ယၢပ်ႇၶႃႈ တႃႇႁဝ်းတေလႆႈႁဵၼ်းႁူႉလွင်ႈမႂ်ႇမႂ်ႇ ၵႂႃႇဝၼ်းတႃႇမိူဝ်းၼႃႈ။ ပေႃးၸိူင်ႉၼင်ႇၼၼ် လေႃႇမုၼ်တူၼ်ၸႂ်ပၼ်ၼႆၵေႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းဝႃႈ ဢၼ်ၼႆႉၵေႃႈ မီးတၢင်းယုပ်ႈယွမ်းလူးၼႆႉ တၢၼ်ႇလီဢဝ်မႃးထႅင်ႈပၼ်ထႅင်ႈလူးၼႆႉ ဢူဝ်ႈ ဢၼ်ၼႆႉၵေႃႈ တၢၼ်ႇလီဢဝ်ဢွၵ်ႇဢိတ်းၼိုင်ႈလူးၼႆႉ လႄႇၵၢင်ၶမ်ႈၵၢင်ၶိုၼ်း ဢမ်ႇလူလွမ်လုမ်းလႃး လုၵ်ႈမေးႁိူၼ်းယေး ဢုၵ်ႉၸႃႇပိၵ်ႉၸေး ဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း ပေႃးပိူၼ်ႈလဵပ်ႈ မၼ်းသမ်ႉၼွၼ်း ပေႃးပိူၼ်ႈၼွၼ်း မၼ်းသမ်ႉလဵပ်ႈ ပေႃးပိူၼ်ႈတႄႇ မၼ်းသမ်ႉယႃႉ ပေႃးပိူၼ်ႈၵျႃႉ မၼ်းသမ်ႉၼႄး ႁဵတ်းၵႂႃႇႁဵတ်းမႃး ႁဵတ်းႁႂ်ႈၼႃႈႁိူၼ်းတႃယေး ပေႃးလႆႈတႅၵ်ႇယၢႆႈယုင်ႈယၢႆႈ ႁႂ်ႈပီႈၼွင်ႉတႆးႁဝ်း လႆႈပွင်ႇၸႅင်ႈလႅင်း ၼႂ်းဢေႃးဝႃႇတတြႃး ၵဵဝ်ႇၸႃး ၽိုၼ်ၽေ ပျႃးၼႄပၼ်ဢေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းၵဵဝ်ႇၸႃးၶတ်းၸႂ် ႁႂ်ႈပီႈလႄႈၼွင်ႉ ၼွင်ႉလႄႈပီႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ လုၵ်ႈလၢၼ် ပီႈၼွင်ႉတႆး ယူႇၵၼ်ပဵၼ်မုၵ်ႉပဵၼ်ၵေႃ ပဵၼ်ႁေႃပဵၼ်ႁိူၼ်း တၢင်းႁိူင်းပိူင်းသႂ် ၶတ်းၸႂ်ၵဵဝ်ႇၸႃး ထွင်ႇပိူင်ပၼ် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၼေႃႈ။ ဢွၼ်တၢင်းသုတ်းၼႆႉ ၸူမ်းသိူဝ်းၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႄႇဢဝ်ဝၼ်းမိူဝ်ႈၼၼ်ႉမႃး တေႃႇပေႃးထိုင်ဝၼ်းမိူဝ်ႈၼႆႉ လႆႈႁၼ်ၽူႈယႂ်ႇၵူၼ်းလူင် ဢမ်ႇၸႂ်လမ်ၸႂ်ၵမ်ႇႁင်းၵၼ် ဢမ်ႇၸႂ်ႉတေႃးသတေႃႇၵၼ် ဝိၼ်ႇဝၢႆႇၼႃႈၶဝ်ႈႁႃၵၼ် ဢုပ်ႇဢူဝ်းၵၼ် တိူင်ႇပၢင်ႇၵၼ် တိူင်ႇပၢင်ႇၵၼ် ဢမ်ႇဝႃႈပွတ်းၸၢၼ်းပွတ်းႁွင်ႇ ပွင်ႇၸႂ်ၼႂ်းတၢင်းပဵၼ်ယူႇ ၸိူဝ်ႉၶိူဝ်းတႆးၸွမ်းၵၼ်သေလႄႈ ၶတ်းၸႂ်ၵဵဝ်ႇၸႃး တႃႇတေတေၸူႉတုမ်ပွင်လေႃး ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၶႃႈ။ ၸူမ်းတႄႉတႄႉၶႃႈ ႁဝ်းၶႃႈ ၵူၼ်းဝၢၼ်ႈၵူၼ်းမိူင်း ဢမ်ႇဝႃႈၽၢႆႇသင်ႇၶႃႇ ဢမ်ႇဝႃႈၽၢႆႇတၵ်ႉၵႃႇ ဢမ်ႇဝႃႈၸိူဝ်းၸႃႉပဵၼ်သြႃႇသမႃး တပႄးတပၢၼ်း ၶုၵ်းၵၢၼ်ဝၢၼ်ႈဝႆႉ ပၼ်ႁႅင်းၸႂ်တေႃႇၵူႈၸဝ်ႈၵူႈပႃး တေႃႇၽူႈယႂ်ႇၵူၼ်းလူင် ၵူႈၵေႃႉၵူႈၵူၼ်းၶႃႈ။ ၶတ်းၸႂ်ၵဵဝ်ႇၸႃး ႁႂ်ႈပီႈၼွင်ႉတႆး လႆႈယူႇၼႂ်းတၢင်းပႃႈတႂ်ႈၵၢၼ်ဢုပ်ႉပိူင်ႇ တီႈမီးတၢင်းတဵတ်ႈယဵၼ်သေလႄႈ ဢမ်ႇမီးၽေးၶဵၼ်ဢၼ်ႇတရႄႇလွင်ႈလႂ် ဢမ်ႇမီးၵူၼ်းၸႂ်ပရမိူၵ်ႈမိူၵ်ႈ တႃႇတီႈတေမႃးသေႃႇသူၼ်း ႁႂ်ႈပီႈၼွင်ႉတႆး လႆႈတႅၵ်ႇယၢႆႈယုင်ႈယၢႆႈ ဢမ်ႇႁႂ်ႈတၢင်ႇၸိူဝ်ႉတၢင်ႇၶိူဝ်း ဢဝ်လုပ်ႇမႃးပိုဝ်ႈပၼ် ဢဝ်ငိုၼ်းၶွင်ပိူၼ်ႈၼၼ်ႉ တီႈပိူၼ်ႈၸႂ်ႉယဝ်ႉၼၼ်ႉၼႃႇ မႃးသႄႇႁႂ်ႈပီႈၼွင်ႉတႆး လႆႈမေႃးမႄးၵၼ် ဢဝ်ငိုၼ်းၵႂႃႇၵႃႈၼႆႉလႄႈ ၵႂႃႇယိုဝ်းမၼ်းလႄႈ ၵႂႃႇတိုၵ်းမၼ်းလႄႈ ႁႅမ်မၼ်းပႅတ်ႈလႄႈ ၸႃႉၸိူဝ်းၼႆႉ မိူဝ်ႈပူၼ်ႉမႃး မၼ်းပဵၼ်ၼင်ႇၼၼ်။ မိူဝ်ႈလဵဝ် ၽူႈယႂ်ႇၵူၼ်းလူင် ဢလူဝ်း ၸိူဝ်ႉၶိူဝ်းတႆးႁဝ်း မီးၸေႉၸုင်ႇ ၵူႈသမ်ႇၵူႈလွင်ႈ ဢမ်ႇလူဝ်ႇလႆႈပိုင်ႈဢိင်ငိုၼ်းၶမ်း ဝၢၼ်ႈၼၼ်ႉမိူင်းၼႆႉၵေႃႈလႆႈ ၼၼ်ႉလူး ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ် ပိူၼ်ႈၶိုင်ပွင်ၼင်ႇၼႆ ၸူမ်းၶႃႈ ၸူမ်းၼႃႇ ပၼ်ၼိမ်ပၼ်ႁႅင်း ၵူႈၸဝ်ႈၵူႈပႃး တေႃႇၵူႈၵေႃႉၵူႈၵူၼ်းၶႃႈ။ ႁဝ်းၶႃႈ ၵူၼ်းဝၢၼ်ႈၵူၼ်းမိူင်း မီးတၢင်းပထၼႃႇ တႃႇတီႈတေႁႂ်ႈၵူၼ်းဝၢၼ်ႈၵူၼ်းမိူင်း ၽုၵ်ႇသွမ်ႈၵေႃႈလႆႈၽုၵ်ႇ လွၵ်ႇလႆႈၶၢႆ ၶူဝ်းၽုၵ်ႇၶူဝ်းသွမ်ႈ ၵႃႉၶၢႆၵေႃႈၵႃႉဢွင်ႇၶၢႆမၢၼ် မီးလုၵ်ႈလၢၼ်ၵေႃႈ လႆႈႁဵၼ်းလိၵ်ႈႁဵၼ်းလၢႆး ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးပိင်ႇၺႃႇသီႇ တၢင်းႁူႉတၢင်းမေႃတၢင်းလႅတ်း လွၵ်းလၢႆးလွၵ်းလဵၼ်ႈ လွၵ်းလၢႆးလွၵ်းလႅၼ် ၶွင်ၵူၼ်းၼႂ်းမိူင်းၶူင်းၵၢင်ၼႆႉ ႁဝ်းၶႃႈၸေႇတၼႃႇႁႂ်ႈ လုၵ်ႈလၢၼ်ပီႈၼွင်ႉတႆး လႆႈမီးပိင်ႇၺႃႇသီႇ တၢင်းႁူႉတၢင်းမေႃ ထိုင်ၶတ်းၸႂ်ၵူႈမိူဝ်ႈၵူႈဝၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၸူမ်းၸွမ်းၶႃႈ ၸိူဝ်းၸွႆႈလႆႈတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵူဝ်းၵႆႇၾႆးၸပ်းတဵၼ်းတႆႈ မိူဝ်ႈၼႆႉလႆႈလီၶႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵွပ်ႈပိူဝ်ႈမိူဝ်ႈၼႆႉ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 8 ၼႂ်းလိူၼ်ႁူဝ်တီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 4 လွင်ႈ 5 ၶမ်ႈ လိူၼ် 4 ပဵၼ်လိူၼ်ၵူပ်ႉဢေႃႈ ပေႃးလပ်းတေလႆႈလပ်းၵိၵ်ႉ တေလႆႈလပ်း 15 ၶမ်ႈၶႃႈ။ တေၵႂႃႇလပ်းႁူပ်ႉထူပ်းၺႃး ပွၵ်ႈတႃႇႁူး ဝၼ်းပုတ်ႉတီႈ 18 တေပဵၼ်လိူၼ် 4 လွင်ႈ 15 ၶမ်ႈ လိူၼ်လပ်း ၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႈဢမ်ႇလီ တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈၵၼ်ၶႃႈ။ ဢမ်ႇဝႃႈ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး ၶႂၵ်ႈတၢင်းမၢၵ်ႈမီး ၸီးပွႆးယေး တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး သိုဝ်ႉၶၢႆ ပိတ်ႉၸေးၵႃႈၶၼ် တၢၼ်ႇၽူဝ်း တီႈမၼ်းယႂ်ႇလူင် ၶိူဝ်းတႆးႁဝ်း ဢမ်ႇလႄႈၵၼ်ၶႃႈ။ လိူၼ်လပ်း ၸိုဝ်ႈၵေႃႈလၢတ်ႈယဝ်ႉယူႇ လပ်း လပ်းၵေႃႈပွင်ႇဝႃႈ တီႈႁဝ်းဢမ်ႇမီးတၢင်းပၢတ်ႉထၼႃႇ ႁႂ်ႈမၼ်းလပ်းမၼ်းမွတ်ႇ ႁႂ်ႈမၼ်းသုတ်းမၼ်းသဵင်ႈၵႂႃႇ ၶိူဝ်းတႆးႁဝ်းထိုင်လႄႈၵၼ်။ သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၵမ်ႈၼမ်ၼမ်ၵေႃႈ ပိူၼ်ႈလႄႈၵၼ်ၵႂႃႇ ၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်ႇၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈလႂ်ပၢတ်ႈလႂ် ၽိတ်ႈပၢင်း ပုၵ်ႉၸေႃႇမႃး ၵူဝ်းၵႆႇတႆႈ ဢမ်ႇဝႃႈ ၽူႈမီးၵၢမ်ႇၸတႃႇဝႃႇသၼႃႇ ဢူၼ်းပိူဝ်ႉၵေႃႈယဝ်ႉ ဢမ်ႇဝႃႈ ၵဵဝ်ႇဢူၼ်ၵဵဝ်ႇပိူဝ်ႉၵေႃႈယဝ်ႉ ပီမႃႉၶၢမ်ႇဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇဢူၼ်းပိူဝ်ႉၵေႃႈယဝ်ႉ ပွင်ႇၸႅင်ႈလႅင်းတၢင်းပဵၼ်ယူႇ တူဝ်ၸဝ်ႈၵဝ်ႇၵေႃႉလဵဝ် ႁဵတ်းတေႃႇၵေႃႈမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း ၵမ်းၵေႃႈမေႃးမေးၵၼ် တိုပ်ႉတိုပ်ႉၽၢင်ၽၢင် တူၵ်းတၢင်းလူႉတၢင်းသုမ်း ၸႃႉၸိူဝ်းၼႆႉ ပၢႆဢမ်ႇပေႃးၶိင်းသထေးၼၢႆးသထေး ၽူဝ်မေးတီႈပိူၼ်ႈပွင်ႇၸႂ်ၼႆႉ လိူၼ်လပ်းပိူၼ်ႈၵေႃႈ တႆႈပႅတ်ႈယူႇတႃႇသေႇ ၵွပ်ႈပိူဝ်ႈပိူၼ်ႈယုမ်ႇယမ်ၼပ်ႉယမ်ဝႃႈ ပေႃးႁဝ်းလႆႈတႆႈပႅတ်ႈဝၼ်းလိူၼ်လပ်းၼႆႉ ၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင်း တူၵ်းထွင်ႈယူႇ ဢႃႇယွႆႇၵႃႈႁိုဝ် ၼႃႈၵၢၼ်ၵႃႈႁိုဝ် ၵၢမ်ႇၸတႃႇဝႃႇသၼႃႇႁဝ်း လႆႈထုၵ်ႇငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ လႆႈယူႇႁိူၼ်းဢုတ်ႇႁိူၼ်းတႅၵ်ႈ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ၵိၼ်သဵင်ႈလူႇသဵင်ႈသေတႃႉၼႆၵေႃႈ ၸႃႉၸိူဝ်းၼႆႉ ၼင်ႇႁိုဝ်ႁဝ်းတေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈထိုင်လႆႈတႆႈယူႇတႃႇသေႇ ၼၼ်ႉၼေႃႈလူး။ မၼ်းပဵၼ်ၵၢၼ်ၵႅတ်ႇၶႄႁႄႉၵင်ႈပၼ် ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ ၽေးၽီၽေးၵူၼ်း ၽေးမၢၵ်ႇပုမ်မၢၵ်ႇပွင် မၢၵ်ႇမေႃႇထႃႇၵေႃႈယဝ်ႉ ၽေးၵႂႃႇၽေးမႃး ၽေးၵႃႈၽေးလူတ်ႉၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင်ၽေးဢမ်ႇႁၢင်ႈ ၽေးၵႂႃႇတႃႇပႆတၢင်း ၽေးယူႇတႂ်ႈတႅပ်း ၽေးမႅပ်ႇတႂ်ႈတွင် ၽေးယူႇၼႂ်းၼွင် ၽေးယူႇၼႂ်းၼမ်ႉ ပဵၼ်မႃးၼႂ်းၼိူဝ်ႉ တိူဝ်ႉမႃးၼႂ်းတပ်း ၸပ်းမႃးၼႂ်းပွတ်ႇ ၸွတ်ႇမႃးၼႂ်းပုမ်သေတႃႉၼႆၵေႃႈ ႁႂ်ႈမၼ်းမဝ်မၢင် ႁူင်ႁၢႆၵႂႃႇ လိူၼ်လပ်းပိူၼ်ႈထိုင်လႄႈၵၼ်တႆႈယူႇတႃႇသေႇ ယႃႇပေလႆႈၵၢတ်ႇၶႃႈ။ လိူၼ်သီႇလပ်း ပီႈၼွင်ႉၵူၼ်းထႆးပိူၼ်ႈတေတႆႈၵၼ်တင်းၼမ် ၵွပ်ႈပိူဝ်ႈဝႃႈပဵၼ်ဝၼ်းလိူၼ် ပီပိုင်ႈပီဢိင်ပိုၼ်ႉ ပီပိုင်ႈပီဢိင်ၶွင်ပိူၼ်ႈၶႃႈ။ ပီငူးဢွၼ်ႇတေသုတ်းသဵင်ႈ ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉတီႈ 18 ယဝ်ႉၵေႃႈ ပေႃးၵျႃႇသပတေး ဝၼ်းၽတ်းတီႈ 19 လိူၼ် 5 မႂ်ႇ 1 ၶမ်ႈၼၼ်ႉ တေယဵပ်ႇယၢင်ႈၶဝ်ႈၵႂႃႇ ၼႂ်းပီမႃႉ ၶွင်ပီႈၼွင်ႉၵူၼ်းထႆး။ ၵူၺ်းၼႃႇ ပီႈၼွင်ႉၵူၼ်းမိူင်းၵူၼ်းယူၼ်း လႄႈ ပီႈၼွင်ႉတႆးၼၼ်ႉ ၵၢၼ်လႅၵ်ႈလၢႆႈပီပိုင်ႈပီဢိင် တေၵႂႃႇလႅၵ်ႈလၢႆႈ ၽွမ်ႉၽဵင်ႇၵၼ် ၼႂ်းၽွင်းယၢမ်း လိူၼ် 5 သၢင်းၵျၢၼ်ႇလွင်ႈ သၢင်းၵျၢၼ်ႇၶိုၼ်ႈ ပုၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸမ်ပႆႇမီးတဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈလိုဝ်ႈလႆႈၵိုတ်းဝၼ်းလႂ် တႃႇတီႈတေတႆႈပႅတ်ႈလိူၼ်သီႇလပ်း တႃႇတီႈတေတႆႈဢဝ်လိူၼ် 5 မႂ်ႇ ၵေႃႈၼႅတ်ႈၵႂႃႇၽိတ်ႈပၢင်းမႃးဝႆႉ ႁႃႈၸုမ်ႇဢေႃႈ 10 ၸုမ်ႇ ပေႃးၸေးလေး ဢဝ်တိုၵ်းဢေႃႈ ပေႃးၸေးလေး တွင်ႈထၢမ်တိူင်ပၢင်လႆႈ။ မိူဝ်ႈၼႆႉ လႆႈလိုဝ်ႈၵၢၼ် တေၵႂႃႇတီႈၼၼ်ႈ ၸွင်ႇပိူၼ်ႈၽုၺ်ႇၶႃႈ တွင်ႈထၢမ်လႆႈတီႈမၢႆၽူင်းၶဝ် ပေႃးၸေးလေး ပၢၼ်ၵဝ်ႇၼေႃႈ။ ယဝ်ႉၵေႃႈ ပၢႆပေႃးလိူၼ်သီႇၶႃႈ ပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃးဝၼ်းဢၢင်ႇၵႃႇ။ ၵူၺ်းၼႃႇဝႃႈ ၵူၼ်းဝၼ်းဢၢင်ႇၵႃႇလူး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ်သီႇၸွင်ႇလႆႈ။ ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉၼႆႉၶႃႈ ဢမ်ႇဝႃႈလိူၼ်လႂ်ၵေႃႈယဝ်ႉ တီႈပဵၼ်လိူၼ်မႃႉၶၢမ်ႇႁဝ်းၶႃႈၼၼ်ႉ ႁဝ်းၶႃႈတႆႈလႆႈ။ ၵူၼ်းဢၢင်ႇၵႃႇတေတႆႈလိူၼ်သီႇၵေႃႈ ၶႅမ်ႉလီၼႃႇ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင်း တူၵ်းထွင်ႈယူႇ ဢႃႇယွႆႇၵႃႈႁိုဝ်ၵေႃႈယဝ်ႉ။ မွင်ၵေႃႉၼႆႉ ဢႃႇယွႆႇၶိုၼ်ႈမႃး 25 ဢလူဝ်ႇလူဝ်ႇလူဝ်ႇ တၢင်းသုၵ်ႉသၵ်ႉယၢပ်ႇၵိၼ်း ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ သီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇၶဝ်ႈမႃးႁႃယဝ်ႉဝႃႈ ၵမ်ႈၵွမ်ႈယူႇလီဝႃႈ ငိုၼ်းၶမ်းၵေႃႈ ႁဵတ်းမႃးဢမ်ႇႁႃလႆႈဝႃႈ ၵမ်ႈတၢင်းမႆႈၵေႃႉၼၼ်ႉ ဢဝ်မႃးပၼ်ဝႃႈ ၵမ်ႈမႆႈၼွၵ်ႈမဝ်ႇ ၵႃးမႆႈပႃးၼႂ်းမၢၵ်ႇႁူဝ်ၸႂ်ထႅင်ႈဢႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉၽူႈမီးတၢင်းပၢတ်ႉထၼႃႇ ယူႇၵႂႃႇၵိၼ်ၵႂႃႇ မိူဝ်ႈၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ တႃႇႁဝ်းၶႃႈတေလႆႈယူႇၼႂ်းမိူင်းလေႃးၵႃႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈထိုင်လႄႈၵၼ် ၵူဝ်းၵႆႇတႆႈပႅတ်ႈၼႂ်းလိူၼ်လပ်း ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈၵေႃႈ ဝၼ်းထီႉ 14 15 16 ၶႅမ်ႉၼႃႇၶႃႈ။ လိူၼ်သီႇလွင်ႈ 11 ၶမ်ႈ 12 ၶမ်ႈ ၶမ်ႈ 13 ၶမ်ႈ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းဢေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်ႈသဝ်ၶႃႈ။ ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈ ၼမ်ႉၼွင်ထွၵ်ႇ ၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶဝ်။ မၼ်းမူၺ်ႉလွင်ႈမႆႉ ဢမ်ႇလီတေၸႃႉ တႅပ်းမႆႉ သိုဝ်ႉမႆႉ မႆႉတူင် မႆႉၵွၼ် မႆႉပႅၼ်ႈ မႆႉၽၢၵ်ႇ မႆႉႁူဝ်ႉ မႆႉႁိူၼ်း လွင်ႈၼႆႉ မၼ်းပဵၼ်ပုၼ်ႈၽွၼ်းလီၶႃႈ။ ၵမ်းမွတ်ႇၵဵဝ်ႇၸဵဝ်းယႃႉဝႃႈ ၵမ်းၵေႃႈ ၽႆးမႆႈႁိူၼ်းဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵမ်းၵေႃႈ ၽေးၶဵၼ်ဢၼ်ႇတရႄႇ ၺႃးၽေးမၢၵ်ႇပုမ်မၢၵ်ႇပွင်း ၵွင်ႈမွၵ်ႈမျေႃႇထႃႇဝႃႈ ၸႃႉၸိူဝ်းၼႆႉ မိူဝ်ႈၼႆႉ လွင်ႈမႆႉ လီငိူင်ႉဝႄႈၶႃႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းလႅၵ်ႈၶႅမ်ႉၼႃႇ မိူဝ်ႈၼႆႉ ၵွပ်ႈပိူဝ်ႈဝႃႈ ၶိင်ႇၼႃႇလီႇ ၵွင်ႈမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 15 ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေယွၼ်းတၢင်းၸွႆႈထႅမ် ထေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ၵႂႃႇၵပ်းတေတႃႇဝုၼ်ႇပုၼ်ႈၽွၼ်း တီႈႁဝ်းတေၵႂႃႇၵပ်းသိုပ်ႇလွင်ႈဝႂ် ၸွမ်းပူႇၵႄႇပူႇၵၢင်ႉ ဢုၵ်ႉၵထ မိူဝ်ႈၼႆႉ သူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ လႆႈလီၼႃႇဢေႃႈ။ ယုၵ်ႉ ၸိုဝ်ႈဝႃႈ သိၵ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇပွင်ႇဝႃႈ ၶၢႆႉတီႈယူႇတီႈၵိၼ် ၶၢဝ်ႇၶူဝ်းၵုၼ်ႇမႂ်ႇ လႆႈလီၶႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လႄႈ ၸဝ်ႈတီႈၸဝ်ႈတၢင်းတႃႇသေႇ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်ႁူဝ်တီႈယူႇ ၼႂ်းလိၼ်ထူဝ်ႇလိၼ်ၶိင်ဢႃႇလူး ၽၵ်းမီႈၽၵ်းႁေႃ လႆႈလီၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်ႈ ပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ ၼမ်ႉၶွင်လဵဝ်တဵမ်ႁႆ ၵဵဝ်ႇၼမ်ႉတွၼ်း ၸဵဝ်းတဵမ်ၸဵဝ်းလႆႈ ပိုၼ်ႉပုၼ်ႈၽွၼ်းလီ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ် ၶႅပ်းတိၼ်ၵေႃႈလႆႈလီ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇဢေႃႈ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇတႆႈ တႃႇတီႈတေလႆႈပုၵ်ႉၸေႃႇတဵၼ်းႁွမ် ၸဝ်ႈၶုၼ်သိၵျႃး ၶွင်သုင်သွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႇၸေးလေးပၢၼ်ၵဝ်ႇ ၶွင်တႄႉတႄႉလႆႈ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းဢေႃႈ။ ပီႈၼွင်ႉတၢင်းၼွင်ႁွႆ လွၼ်ၸၼ်ႇ မူၵ်ႇၶူၵ်ႉလူင် မူၵ်ႇၶူၵ်ႉၼွႆႉ ပီႈၼွင်ႉတၢင်းႁၢင်လူင် ပုၼ်ႈၼိုင်ႈၶႃႈ သႃလပီး ပီႈၼွင်ႉတၢင်းသၼ်ၵမ်ႇပႅင်း မႄႈၵႃႉ မႄႈဢွၼ် လွႆသၵဵတ်း ပီႈၼွင်ႉတၢင်းသၼ်သၢႆး ၸႃႉၸိူဝ်းၼႆႉ ၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၸမ်ၼႃႇၶႃႈ။ တၢင်းတူၵ်းၵူဝ်ႇ ဝၢၼ်ႈႁဝ်း ဝဵင်းၵုမ်ၵၢမ် တၢင်းတူၵ်းၵျွင်းၶႄႇၼႆႉ သဵၼ်ႈတၢင်းဝဵင်းၵုမ်ၵၢမ် ႁၢင်လူင်ၼႆႉၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ႇ ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၶိုင်ပွင်ပၼ်ယဝ်ႉၶႃႈ။ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈၼေႃႈ။ ဢမ်ႇပွင်ႇၸႅင်ႈလွင်ႈလႂ် ၶႂ်ႈတွင်ႈထၢမ်ထိုင်ပၢင်ၵေႃႈ တွႆႇသၢႆမၢႆၽူင်း ဢုပ်ႇဢူဝ်းထိုင်ပၢင်လႆႈ တီႈမၢႆၽူင်း ၶၢဝ်ႇပေႃႇၸေးလေးပၢၼ်ၵဝ်ႇဢေႃႈ။ ပီႈၼွင်ႉတၢင်းႁၢင်လူင်ၶႃႈ သၼ်ပူႇလေး ၼွင်ၵႅဝ်ႈဢေႃႈ ၵႂႃႇပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး ယူႇတီႈၼႃႈၵျွင်းဝတ်ႉသီသုၽၼ်း တီႈပိူၼ်ႈၶၢႆ ႁိမ်းတီႈပိူၼ်ႈၶၢႆၶူဝ်းတႆးၼၼ်ႉၶႃႈ ႁိမ်းၼွင်သႅင်ၼွင်ၼၢင်းၶဵမ်ၶမ်း မႃးလႆးသမုၼ်ၽႆး ပုၵ်ႉၸေႃႇတီႈၼၼ်ႈၶႃႈ တီႈသႅင်ႇတီႈပိူၼ်ႈမီးၶူဝ်းလူႇၼၼ်ႉၼေႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း တူၺ်းဢဝ်ၶႃႈ ၸႄႈတွၼ်ႈလမ်းပုၼ်း ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵႆႇ ၶွင်တႄႉတႄႉတီႈလဵဝ်ၶႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ၶႃႈ ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ။ တၢင်းလွႆဢိၼ်းထၼူၼ်း မႄႈ တၢင်းလွႆဢိၼ်းထၼူၼ်း ပီႈၼွင်ႉၸွမ်တွင်း မႃးတီႈၸွမ်တွင်း တီႈမႂ်ႇ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇဢေႃႈ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းလွႆတဝ်ႉ တၢင်းႁွတ်ႇ ၵႂႃႇတီႈႁွတ်ႇၶဝ် တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇၵူဝ်းၵႆႇလႆႈ ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ၼႂ်းၽွင်းယၢမ်းလိူၼ်သီႇလွင်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ ၵွပ်ႈပိူဝ်ႈႁဝ်းၼပ်ႉယမ်ဝႃႈ လိူၼ်သီႇပဵၼ်လိူၼ်ၵူပ်ႉၶႃႈ ပဵၼ်လိူၼ်မႁႃႇမင်ႇၵလႃႇ တႃႇပီႈၼွင်ႉတႆး တေၸႃႉႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ တီႈပဵၼ်မင်ႇၵလႃႇ ၵေႃႇတင်ႈပူၵ်းတင်ႈယဝ်ႉ ၶႅမ်ႉလီၼႃႇ ၼႂ်းၸၢတ်ႈပၢၼ်ၵူၼ်း ၵူၼ်း 10 ၵူၼ်းပၢၼ် 10 ပၢၼ် လုၵ်ႈလၢၼ်ပီႈၼွင်ႉတႆး တေမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးႁိူၼ်းယေး တေယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ဢေႃႈ။ ၽွင်းယၢမ်းလိူၼ်သီႇလွင်ႈၼႆႉၶႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်း တၼင်းၼူၺ်ႇ ဝၼ်းတိတ်ႉ တီႈ 8 လိူၼ်သီႇလွင်ႈ 5 ၶမ်ႈမိူဝ်ႈၼႆႉ တၼင်းလႃႇ ဝၼ်းၸၼ် တီႈ 9 လိူၼ်သီႇလွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပွၵ်ႈတႃႁူး ဝၼ်းပုတ်ႉ တီႈ 11 လိူၼ်သီႇလွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး။ ၵျႃႇသပတေး ဝၼ်းၽတ်း တီႈ 12 လိူၼ်သီႇလွင်ႈ 9 ၶမ်ႈ။ ၸၼေႇ ဝၼ်းသဝ် တီႈ 14 လိူၼ်သီႇလွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 15 လိူၼ်သီႇလွင်ႈ 12 ၶမ်ႈ။ တၼင်းလႃႇ ဝၼ်းၸၼ် တီႈ 16 လိူၼ်သီႇလွင်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း ၵွပ်ႈပိူဝ်ႈဝႃႈ တၢင်းႁိူဝ်ႈႁိူင်းပိူင်းသႂ် လိူၼ်သီႇတေလပ်းတေမွတ်ႇ။ ဝၼ်းပွၵ်ႈတႃႁူး ဝၼ်းပုတ်ႉ တီႈ 18 တေပဵၼ်လိူၼ်သီႇလွင်ႈ 15 ၶမ်ႈ။ ဝၼ်းလိူၼ်လပ်းၼၼ်ႉ တႆႈပႅတ်ႈၸုမ်ႇၽႂ်ၸုမ်ႇမၼ်းၶႃႈ။ ပီႈၼွင်ႉဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆႇ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဝၢၼ်ႈလၵ်းထႆးမွၵ်ႉ ၸမ်ပေႇ ထမ်ႈပႃႇ ႁူၺ်ႈၽႃဢေႃႈ ၵႂႃႇပုၵ်ႈၸေႃႇလႆႈ တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းဢေႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃဢေႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ဢေႃႈ ၵႂႃႇပုၵ်ႈၸေႃႇတီႈမႄႈတႅင် ၸမ်ထူၼ်ႈဢေႃႈ မိူဝ်ႈလဵဝ်ၼႆႉၼေႃႈ ၵႂႃႇတီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မိူဝ်ႈလဵဝ် ၸုတုမ်ပွင်းလေႃး ပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ။ တီႈမိူင်းငၢႆးၵေႃႈ ဢမ်ႇမီးႁေတီႈယဝ်ႉဝႃႈ ၼႂ်းဝဵင်းၵဵင်းလၢဝ်ၵေႃႈ ဢမ်ႇမီး။ ႁႂ်ႈပီႈၼွင်ႉႁဝ်းၶႃႈ မႃးတီႈဝၢၼ်ႈမႄႈၼႃႉ တီႈၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းၵဵင်းလၢဝ်ၶႃႈဢေႃႈ။ ဢေႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လူး။ လီ တေပုၵ်ႈၸေႃႇတဵၼ်းမႃးတေႃႈၼႆႉ မိူဝ်ႈလိူၼ်လွင်ႈၼႆႉ ႁဝ်းတေလွႆးၸူးဢႃႈပေႃႈ။ တေမိူဝ်ႈဝၼ်းလႂ်လႃႇ။ ဢိၵ်ႇတေဝၼ်းလႂ်လီ ဢမ်ႇႁူႉၼႃႇ။ ဢေႃႈ တီႈတေတႆႈၼႆႉၼေႃႈ ၵူၼ်းဝၼ်းၼႆႉႁင်ၶႃႈ။ ဢေႃႈ ဢၼ်မိူၼ်ၶႃႈမွၵ်ႇပေႃႈဝၼ်းၼၼ်ႉၼႄႇ ၶႃႈဢမ်ႇႁူႉဝၼ်းၵိူတ်ႇၶဝ် ၶဝ်ၵေႃႈတၵ်ႉမႃးဝႃႈ ပဵၼ်ၵူၼ်းဝၼ်းၽတ်းယဝ်ႉ ၸိူင်ႉၼႆၵူၺ်း။ လႄႈၵေႃႈ ၶဝ်ၵေႃႈဢမ်ႇႁူႉဝၼ်းၵိူတ်ႇ ၶဝ်ၵေႃႈဝႃႈ ပဵၼ်ၵူၼ်းဝၼ်းတိတ်ႉယဝ်ႉ ၸိူင်ႉၼႆၵေႃႈ ဢမ်ႇႁူႉၼႄႈၼွၼ်းၶႃႈပေႃႈ။ ၵေႃႈပုၵ်ႈၸေႃႇတီႈလႂ်မႃးလႃႇလုၵ်ႈ။ တီႈသၼ်သၢႆးၶႃႈ။ တီႈသၼ်သၢႆး ပႃႇဢူႈလႆးၼေႃႈ။ ပႃႇဢူႈၶႃႈ။ ပႃႇဢူႈလႆးၼေႃႈ။ တႆႈဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 8 လႆႈလီၼႃႇလုၵ်ႈၼႃႇ။ တႆႈ 8 ဢႃႈ။ ဢေႃႈ တႆႈ ပေႃးတေတႆႈ 8 လိူၼ်လပ်း ၸင်ႇပႆတႆႈ 8 ၶႃႈ။ ဢေႃႈၶႃႈ ၶႃႈဝႃႈ ၶႃႈယင်းထၢမ်ပေႃႈၵွၼ်ႇၶႃႈ ယင်းဢမ်ႇလႆႈမိူဝ်းဢဝ်တိူဝ်ႈပေႃႈၶႃႈ ဝႃႈဝၼ်းလႂ် တႆႈဝၼ်းလႂ်ၶႃႈ ၵေႃႈမိူဝ်းပုၵ်ႈၸေႃႇၼႆၶႃႈ။ ပေႃးတေတႆႈ 8 ၼႆ တႆႈဝၼ်းထီႉ 18 ၼႃႇ ဝၼ်းထီႉ 18 တႆႈ 8 ဝၼ်းထီႉ 20 တႆႈဢဝ်ၼေႃႈ။ ဢေႃႈ ဢၼ်ပေႃႈၶႃႈ ၶႃႈၶေႃထၢမ်ဢိတ်းၼိုင်ႈၶႃႈ။ ဢေႃႈ ဢၼ်ႁဝ်းသွင်ၽူဝ်မေးၼႆႉ တႆႈၸုမ်ႇလဵဝ်လႆႈယူႇဢႃႈပေႃႈ။ ပေႃးဝၼ်းတႆႈဢဝ်လႆႈၵူၺ်းၼႃႇ ပေႃးတႆႈ 8 ၼႆ တေလႆႈပဵၼ်ၸုမ်ႇၽႂ်ၸုမ်ႇမၼ်းၶႃႈဢေႃႈ။ ဢေႃႈ ပေႃးတႆႈ 8 ၼႆ တေလႆႈၸုမ်ႇၽႂ်ၸုမ်ႇမၼ်း ၵၢမ်ႇၸတႃႇၵူၼ်းမိူၼ်ၵၼ်ၵူၺ်းၼႃႇ။ တီႈတႆႈ ၶိုၼ်းတီႈလႆႈပွင်လွၵ်းၵၼ်ၼႆၼႃႇ တေပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼေႃႈ။ ၸႂ်ႈၶႃႈ ၶႃႈၶေႃထၢမ်ပေႃႈဢိတ်းၼိုင်ႈၶႃႈ ဢၼ်လုၵ်ႈၶိူၺ်ၼႆႉ ပဵၼ်ၵူၼ်းဝၼ်းသဝ် လုၵ်ႈယိင်းၶိုၼ်းပဵၼ်ၵူၼ်းဝၼ်းဢင်းၵၢၼ်းၶႃႈ လီတႆႈဝၼ်းလႂ်လီၼေႃႈ။ တေတႆႈဝၼ်းလႂ်လီ တႆႈဝၼ်းထီႉ 10 ဢၼ်ၼႆႉၶႃႈ ဝၼ်းထီႉ 14။ ဝႃႈတႆႈ 8 ဢႃႈ။ ဢၼ်ၼၼ်ႉတႆႈတၢင်းယူႇလီမၢၵ်ႈမီးၶႃႈ ဝၼ်းထီႉ 14 ၼၼ်ႉၼေႃႈ။ ဢေႃႈ တႆႈ 8 ဝၼ်းလႂ်ဢမ်ႇႁူႉၶႃႈ။ တႆႈ 8 ဢဝ်လိူၼ်လပ်းၼၼ်ႉၼႃႇၶႃႈ ပေႃးၶႃႈ တႆႈ 8 ၼေႃႈ။ လိူၼ်လပ်းၵေႃႈလႆႈၼေႃႈ။ ဢေႃႈၶႃႈ လိူၼ်လပ်းတႆႈ 8 ၼေႃႈ။ ၸဝ်ႈ လိူၼ်လပ်းတႆႈ 8 လႄႈ ဝၼ်းထီႉ 14 ၼႆႉ တႆႈဢဝ်ၼေႃႈ မိူၼ်တူဝ်ၶႃႈ။ ဝၼ်းထီႉ 18 တႆႈ 8 ဝၼ်းထီႉ 20 တႆႈဢဝ်ၶႃႈ။ ဢေႃႈ လိူၼ်သီႇလပ်းတႆႈ 8 လိူၼ်ႁႃႈမႂ်ႇတႆႈဢဝ်ၶႃႈ။ ဢေႃႈ ဢေႃႈၶႃႈ ဢေႃႈ ဢၼ်ၼႆႉပဵၼ်တူဝ်ပုၼ်ႈၶႃႈၼေႃႈ။ တင်းလုၵ်ႈတင်းလၢင်းဢၼ်လႂ်ၶႃႈ ၸုမ်ႇၽႂ်ၸုမ်ႇမၼ်းၼေႃႈ။ ပေႃးတေတႆႈ 8 တႆႈဢဝ်ၵူၺ်းၼႃႇ ဝႃႈ ပေႃးၵဵဝ်ႇလွင်ႈၸူၵ်ႈလွင်ႈလၢပ်ႈၼႆၵေႃႈ ဝၼ်းထီႉ 14 ၼၼ်ႉၼႃႇ တႆႈဝၼ်းၼၼ်ႉၼႃႇ။ ဢေႃႈ ဝၼ်းထီႉ 14 လွင်ႈၼႃႈၵၢၼ် လွင်ႈၸူၵ်ႈလွင်ႈလၢပ်ႈ လွင်ႈတၢင်းမၢၵ်ႈတၢင်းမီးၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ မႂ်ႇသုင် ယိၼ်းလီလူး။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢေႃႈၶႃႈ လုၵ်ႈၶႂ်ႈထၢမ်ဝႃႈ ဢၼ်တေတင်ႈၸဝ်ႈတီႈမႂ်ႇႁႄႉၵေႃႈ ဢၼ်ပီႈဢၢႆႈလုၵ်ႈၶႃႈ ပဵၼ်ၵူၼ်းဝၼ်းပုတ်ႉ ပီႈလူမ်းပဵၼ်ၵူၼ်းဝၼ်းၸၼ်ၼႆ တေဢဝ်ၼႃႈၵႂႃႇတၢင်းလႂ်ၶႃႈပေႃႈ။ ၼႃႈႁိူၼ်းဝၢႆႇၵႂႃႇတၢင်းလႂ်လုၵ်ႈ။ ၼႃႈႁိူၼ်းဝၢႆႇၵႂႃႇတၢင်းၼိူဝ်ဢေႃႈ။ ၼႃႈႁိူၼ်းဝၢႆႇၵႂႃႇတၢင်းႁွင်ႇတၢင်းၼိူဝ်ၼေႃႈ။ ၽၵ်းတူ ပေႃးႁဝ်းဝၢႆႇၼႃႈဢွၵ်ႇႁိူၼ်း ယူႇၽၢႆႇသၢႆႉၽၢႆႇၶႂႃလုၵ်ႈ။ ယူႇ ပေႃးဝၢႆႇၼႃႈဢွၵ်ႇႁိူၼ်း ယူႇၽၢႆႇသၢႆႉဢေႃႈ။ ယူႇၽၢႆႇသၢႆႉၼေႃႈ။ ဢေႃႈ ၽၵ်းတူလူင် ယူႇၽၢႆႇသၢႆႉၼေႃႈ။ ဢေႃႈ ဢဝ်ဝႆႉၽၢႆႇသၢႆႉၼၼ်ႉၼႃႇလုၵ်ႈ ဝၢႆႇၼႃႈၵႂႃႇတၢင်းဢွၵ်ႇၼႃႇ။ ဢေႃႈၶႃႈ။ ဝႆႉၽၢႆႇသၢႆႉ ဝၢႆႇၼႃႈၵႂႃႇတၢင်းဢွၵ်ႇၼႃႇ။ ယႃႇပေဢဝ်ၸပ်းႁူဝ်ၼမ်ႉတၢၼ်ႇ ယႃႇပေႁႂ်ႈသုင်ၼမ်ႉတၢၼ်ႇၼႃႇ မွၵ်ႈဢူၵ်း ပေႃးၼႆ ပေႃးၼႃႇ။ ၶႃႈ မၼ်းတေပဵၼ်တူၼ်ႈမႆႉလူင် ဢီႈပၢႆႉၵႂႃႇ ၼႃႈတၢင်းဢွၵ်ႇၼႆႉ ၵူၺ်းၵႃႈဝႃႈ တေႃႇၼႃႈႁိူၼ်းၼၼ်ႉ ပဵၼ်သင်ၵေႃႈ ႁႂ်ႈပေႃးၼေႃႈ။ ပေႃးႁဝ်းၶဝ်ႈႁိူၼ်းမႃး ၺႃးၸဝ်ႈတီႈၵမ်းလဵဝ်ဝႃႈ ၽႂ်တေၽၢၼ်ႇၶဝ်ႈတီႈၼႆႈ လူဝ်ႇ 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 မၼ်းၶႅမ်ႉၼႃႇ လူၵ်ႈၽၢႆႇသၢႆႉၼၼ်ႉၼႃႇ။ ဢေႃႈၶႃႈ။ ငိုၼ်းၶမ်းတေပၼ်ၵႂႃႇပၼ်မႃး ဝႆႉသေသေၼၼ်ႉၼႃႇ။ ဢေႃႈၶႃႈ။ ဝၢႆႇၼႃႈၵႂႃႇတၢင်းဢွၵ်ႇၼႃႇ ယဝ်ႉၵေႃႈ ဢဝ်ႁဵတ်းႁႂ်ႈမၼ်းသုင်သေၼႃႈလိၼ်ဢိတ်းၼိုင်ႈၼႃႇ။ ဢေႃႈၶႃႈ။ ယဝ်ႉၵေႃႈ မၼ်းပႆႇတီႈယူႇၵဝ်ႇ ယၢႆႉတီႈမႂ်ႇၼၼ်ႉ ပဵၼ်ႁၢင်ႈၼေႃႈ ပေႃႈၼေႃႈ။ လၢတ်ႈၸဝ်ႈတီႈၸဝ်ႈတၢင်းပႃးႁေလူး ၵႂႃႇယူႇတီႈၼၼ်ႈ တေၶႅမ်ႉထူၼ်ႈၼေႃႈ ၸဝ်ႈတီႈပိူၼ်ႈၶဵၵ်ႈထူၼ်ႈၼေႃႈ တီႈၼၼ်ႈၼေႃႈ။ ဢေႃႈၶႃႈ ၸူမ်းၼမ်ၼမ်ၶႃႈ။ တၢင်းလႂ်လႃႇၼႆလုၵ်ႈ။ တၢင်းမိူင်းပၢႆးဢေႃႈ။ မိူင်းပၢႆးၵေႃႈဝႃႈၼေႃႈ မိူဝ်ႈၼႆႉ လိုမ်းလၢတ်ႈဝႃႈ ပဵၼ်ယူႇမိူင်းပၢႆးၼေႃႈ။ ဢေႃႈၶႃႈ ၸူမ်းၼမ်။ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇလုၵ်ႈၼႃႇ။ ဢေႃႈၶႃႈ ၸူမ်းၼမ်ၼမ်။ မႂ်ႇသုင် မႂ်ႇသုင် ယူႇလီမၢၵ်ႈမီးၼႃႇလုၵ်ႈ။ ၶႃႈ ၸူမ်းၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ဢၼ်ၼႃႇ ဢမ်ႇၶျၢမ်းသႃႇၶႃႈ ပေႃႈ ၶႃႈၶဝ်ၶေႃထၢမ်ပေႃႈ ဢၼ်ပေႃႈလုၵ်ႈၶႃႈ မိူဝ်ႈလဵဝ်ၼႆႉ ၶဝ်ယူႇတီႈသရႃႇပီး မူႇဝၢၼ်ႈၼွင်ၽႅၵ်ႇၼႆႉၼေႃႈ။ ဢေႃႈ သမ်ႉမႄႈမၼ်းသမ်ႉတေၶၢႆႉၵႂႃႇယူႇႁေႃတၢင်းပႃႇလႅတ်ႇၼႆႉ။ ဢေႃႈၶႃႈ။ ပေႃးပိၵ်ႉထိူမ်ႁမ်ႉ လွၼ်ႉသွင်ၵေႃႉၼႆႉ ႁမ်ႉတေဢဝ်မိူဝ်းလဵင်ႉၵႃႈတီႈႁူၺ်ႈၵၢၼ်းၼၼ်ႉၶႃႈ ႁဵတ်းၼႆၶႃႈပေႃႈ။ ဢၼ်မႄႈၼႆႉ တေၶၢႆႉၵႂႃႇဢွၼ်တၢင်းဝၼ်းလႂ်ၶႃႈ တေလီၶႃႈပေႃႈ။ မၼ်းၵိူတ်ႇဝၼ်းႁႃႇလႃႇ မႄႈမၼ်းၼၼ်ႉ။ ပဵၼ်ဝၼ်းတၢင်ႇလႃႇၶႃႈဢေႃႈ။ တၢင်ႇလႃႇ ဝၼ်းၸၼ်ၼေႃႈ။ ဝၼ်းထီႉ 8 ဝၼ်းထီႉ 8 14 15 လႆႈၼႃႇ။ ဝၼ်းထီႉ 8 14 15 မိူဝ်ႈၸဝ်ႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းၵၢင်ဝၼ်းတဵင်ႈ ၵၢၼ်ၼႆၼေႃႈ။ ၸွင်ႇပဵၼ်ဝၼ်းမႂ်းဝၢင်းၼႆၼႃႇ။ မိူဝ်ႈၽုၵ်ႈၶႃႈ ဝၼ်းထီႉ 8။ မီးဝၼ်းထီႉ 8 ဝၼ်းထီႉ 14 ဝၼ်းထီႉ 15 ၵႂႃႇယူႇတီႈမႂ်ႇ ပၢင်းဢဝ်တဵၼ်းႁွမ်ၸဝ်ႈၶုၼ်သိၵျႃး တႆးလၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇ။ ဢေႃႈၶႃႈ ဢေႃႈၶႃႈ။ ၵူႈပွၵ်ႈၶဝ်ၵႂႃႇ ဢၼ် ၽုၵ်ႇၸေႃႇတဵၼ်း ဢၼ် ၽုၵ်ႇၸေႃႇတီႈႁေႃ ဢၼ်ၼႃႈၸဝ်ႈမီးၶႃႈ ဢေႃႈပေႃႈ။ ဢေႃႈ လမ်းပုၼ်းၼေႃႈ။ ဢေႃႈၶႃႈ။ ယဝ်ႉၼင်ႇႁိုဝ် လုၵ်ႈဢွၼ်ႇတေပိၵ်ႉမိူဝ်ႈလႂ်။ လွၼ်ႉႁမ်ႉၶဝ်တေပိၵ်ႉထိူမ်ဝၼ်းလႂ်ၼၼ်ႉၸႃႉ။ ဢဝ်ဝၼ်းထီႉ 27 ၶႃႈ 27 28 လိူၼ်ၼႃႈၼႆႉၼေႃႈ။ လိူၼ်ၼႆႉ လိူၼ်ၼႆႉၶႃႈ ပိူၼ်ႈတေပိၵ်ႉၵၼ်ၼေႃႈ။ ပေႃးပိၵ်ႉယဝ်ႉ ပေႃးပိၵ်ႉ ၸမ်တေပိၵ်ႉၵေႃႈ ထူဝ်းႁႃထႅင်ႈၵမ်းလႄႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ၸိူဝ်းပိူၼ်ႈၼႆႉၵေႃႈ ၶၢႆႉမဵင်းၵႂႃႇတၢင်းတီႈႁေႃၼႆႉႁေၵွၼ်ႇၶႃႈၼေႃႈ။ လႆႈၶႃႈ လႆႈၶႃႈ။ မိူဝ်ႈၽုၵ်ႈ မိူဝ်ႈႁိုဝ်း ဢေႃႈၶႃႈ။ ယိၼ်းၸူမ်းၶႃႈပေႃႈ။ မႂ်ႇသုင် ယိၼ်းလီၶႃႈ။ ဢေႃႈၶႃႈ မႂ်ႇၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေး။ ဝႃႈႁိုဝ်လုၵ်ႈ။ ၶႃႈ ၶႂ်ႈႁပ်ႉလုၵ်ႈႁပ်ႉလၢၼ်မႃးယူႇၸမ်တီႈႁိူၼ်းၼႆဢေႃႈ ဝၼ်းလႂ်လီၶႃႈၼႃႇ။ ၵိူတ်ႇဝၼ်းသင်လႃႇ။ ဢၼ်ဝၼ်းပုတ်ႉထႁူး။ ပုတ်ႉထႁူး တၼင်းၼူၺ်ႇ ဝၼ်းတိတ်ႉတီႈ 8 လႆႈၶႃႈ။ ၸၼေႇတီႈ 7 ဝၼ်းသဝ်တီႈ 7 ၼေႃႈ။ ဝၼ်းထီႉ 7 ဝၼ်းထီႉ 8 14 15 လႆႈၼႃႇ။ ဢေႃႈ မိူဝ်ႈ ဢေႃႈ ဝၼ်းထီႉ 14 15။ ဢေႃႈၶႃႈ။ ဢေႃႈ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇ ပေႃးႁပ်ႉၶဝ်မႃးၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ ပေႃးပဵၼ်မိူဝ်ႈၽုၵ်ႈၵေႃႈ လႆႈပဵၼ်လႆႈၼႃႇ ပေႃႈၸရေးၼေႃႈ။ လႆႈ မိူဝ်ႈၽုၵ်ႈဝၼ်းထီႉ 8 ဢႃႈလုၵ်ႈ။ ဢေႃႈ ဝၼ်းထီႉ 8 ဢႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ ၸူမ်းၼမ်ၼမ်ၶႃႈ။ ဢေႃႈၶႃႈ ၸူမ်းၸွမ်း ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်မုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉၶျႆးပရႃးၵၢၼ် မိူင်းၽၢင်ၼေႃႈ ဢူဝ်ႈ ႁဝ်းၶႃႈတႄႉ တႆႈမႃးလႆႈပဵၼ် 10 ပီယဝ်ႉ ပေႃႈၸေးလေး ၽွၼ်းလီပဵၼ်ၼင်ႇႁိုဝ် ႁဝ်းၶႃႈပွင်ႇၸႅင်ႈလႅင်းလီၶႃႈ။ ၼႃႈႁိူၼ်းတႃယေးႁဝ်းမူၼ်းၶႃႈ သူပ်းမေႃဢႃႇၼႃႇမေႃယုမ်ႉ ၽူဝ်မေးၼပ်ႉယမ်တေႃႇၵၼ် ၵူဝ်းၵႂၢႆႇတေႃႇၵၼ် ဢႃႇၼႃႇတေႃႇၵၼ် ၸွႆႈထႅမ်တေႃႇၵၼ် လုၵ်ႈလၢင်းၵေႃႈ ဢမ်ႇတိုဝ်ႉတၼ်းဝႃႈယၢၵ်ႈဝႃႈယၢပ်ႇ ၵွပ်ႈပိူဝ်ႈလႆႈႁပ်ႉၶွပ်ႈ ႁပ်ႉၶၢမ်ႇဢဝ်ၽွၼ်းလီ တီႈလႆႈမီးတင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ပိူၼ်ႈလႆႈၵႂႃႇၽိတ်ႈပၢင်းပုၵ်ႉၸေႃႇ တီႈဢၼ်ၼႆႉၶႃႈ ၼမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉၶျႆးပရႃးၵၢၼ် မိူင်းၽၢင်ၼေႃႈ ပီႈၼွင်ႉတၢင်းမႄႈဢၢႆၶႃႈ ၵႂႃႇပုၵ်ႉၸေႃႇလႆႈ တီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၶႃႈ။ ပေႃးယူႇတၢင်းတႃႈတွၼ်း ၵႂႃႇပုၵ်ႉၸေႃႇလႆႈ တီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း တီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ဢေႃႈ။ ယဝ်ႉ ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇပုၵ်ႉၸေႃႇ တီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈသႅင်ႇၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်ႉတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႉၸေႃႇ ၼႂ်းဝဵင်းပဵင်းလူင်ၶႃႈဢေႃႈ။ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူႈ ႁၢင်ဝၢၼ်ႈ ၵွင်မႆႉႁႆႈ လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈၼေႃႈ။ ၵႂႃႇယွမ်းတၼ်းၶိုတ်းလွင်ႈလႂ်ၵေႃႈ ဢႃးၵူဝ်းပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ ပီႈၼွင်ႉမူင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃႇထၢတ်ႈဢေႃႈ မိူဝ်းပုၵ်ႉၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ဢေႃႈ မိူဝ်းပုၵ်ႉၸေႃႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးယူႇတီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၶိုၼ်ႈယဝ်ႉၶႃႈ တီႈဝၢၼ်ႈပႃႇၽႆႇၼၼ်ႉၼေႃႈ သႅင်ႇၼွင်ႉၼၢင်းပေႇ ဢဵင်ၽိမ် ဢေႃးရဝၼ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်း ပီမႃႉၶႃႈ မီးပီႁၢင်လၢႆလၢႆ ပေႃႈၸေးလေး ၼႂ်းပီငူးဢွၼ်ႇၼႆႉၵေႃႈ ပီၵေႃးၸႃႇ 1387 ၶု မိူဝ်ႈလဵဝ်တိုၵ်ႉပဵၼ်ပီငူးဢွၼ်ႇယူႇ။ ၵေႃႉပဵၼ်ပီမႃႉၶၢမ်ႇ ၵေႃႉၵိူတ်ႇပီမူ ဢမ်ႇၼၼ်ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ၵူၼ်းဢၢင်ႇၵႃႇလႄႈၸၼေႇၵေႃႈ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထူမ်လူင် ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးၵဵဝ်ႇလူၺ်ႈလွင်ႈၶိူင်ႈၸၢၵ်ႈ ထိုင်ၽွင်းယၢမ်းလိူၼ်လပ်း ႁႂ်ႈလႆႈၵူဝ်းၵႂၢႆႇတႆႈပႅတ်ႈ တေပဵၼ်ပုၼ်ႈၽွၼ်းလီၼႃႇ။ ၵူၺ်းၼႃႇဝႃႈ တီႈၼွင်ႉတႃႉမႆႈၸႂ်ၸွမ်း တႃဝုၼ်ပုၼ်ႈၽွၼ်း ႁဝ်းႁူႉ ႁဝ်းႁၼ် ႁဝ်းႁဵၼ်းႁူႉ ပွင်ႇၸႅင်ႈလႅင်းဢွၼ်တၢင်း လူင်းဢလၢင်း လႆႈၵႅတ်ႇလႅၼ် ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇဝႆႉဢွၼ်တၢင်း။ ၸိူဝ်းၸႃႉပေႃးလႅၵ်ႈလၢႆႈ ပီၵေႃးၸႃႇ 1387 ယဵၼ်းၵႂႃႇပဵၼ် 1388 ၶုၼႆၵေႃႈ တေလႅၵ်ႈလၢႆႈၵႂႃႇပဵၼ်ပီမႃႉ ၽွင်းယၢမ်းသၢင်းၵျၢၼ်ႇၶိုၼ်ႈ တေယဵၼ်းၵႂႃႇပဵၼ်ပီမႃႉၶၢမ်ႇ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတႃႇႁူး ဝၼ်းပုတ်ႉၵၢင်ဝၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း ယႃႇပေလိုမ်းၶႃႈ တူဝ်ႁဝ်း လုၵ်ႈလၢင်းလုၵ်ႈလၢၼ်ႁဝ်းၼႆႉ ၸႃႉၸိူဝ်းၼႆႉ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင်ၶႃႈ။ ၽေးၶဵၼ်ဢၼ်ႇတရႄႇ ၵူႈသမ်ႇၵူႈလွင်ႈ ယေႃးၵႃႇတၢင်းပဵၼ် ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးၽီၽေးၵူၼ်း ၽေးမၢၵ်ႇပုမ်ႇမၢၵ်ႇပွင်း ၵွင်ႈမွၵ်ႇမေႃႇထႃႇ ၵေႃႈယဝ်ႉ မၼ်းတေမႃးမိူဝ်ႈလႂ် မၼ်းဢမ်ႇၸႂ်ႈၶိၼ်ႁဝ်း။ မွင်ၵေႃႉ မေးတိုၵ်ႉမၢၼ်းတဵမ်တွင်ႉ ၽူဝ်ႁႃလဵင်ႉ ပီႈပီႈၼွင်ႉၼွင်ႉ ၵူၼ်းၵေႃႉလဵဝ် ႁႃလဵင်ႉပဵၼ်ၵဝ်ႈပဵၼ်သိပ်းပုၼ်ႉ ႁဵတ်းၵႂႃႇႁဵတ်းမႃး ႁူပ်ႉထူပ်းၽေးၶဵၼ်ဢၼ်တရႄႇ လူမ်ႉႁေၵေႃႉလဵဝ်ၶႃႈ ၵဝ်ႈၵေႃႉ 10 ၵေႃႉၼၼ်ႉၵေႃႈ ဢိုပ်းဢဝ်ဢႃႈ။ မၼ်းပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပေႃးႁဝ်းလႆႈလူလွမ်လုမ်းလႃး ၸိူဝ်းၸႃႉပႂ်ႉထႃႈၵိၼ်ႁဝ်း ၶဝ်ၵေႃႈတေလႆႈၵိၼ်ယဝ်ႉ ယႂ်ႇယဝ်ႉ။ လုၵ်ႈဢွၼ်ႇမၼ်းႁူႉၸၵ်းယႂ်ႇလူး။ ပေႃးလုၵ်ႈဢွၼ်ႇမၼ်းယႂ်ႇတူဝ်တွၼ်းမႃး တူဝ်လဵၵ်ႉၵိၼ် တူဝ်လဵၵ်ႉၶႄ တူဝ်လဵၵ်ႉတႄႇ တူဝ်လဵၵ်ႉတင်ႈ တူဝ်လဵၵ်ႉမီးတီႈၼင်ႈတီႈၵွၼ်းတီႈၼွၼ်းပၢၼ်ၵူၼ်းႁဝ်း ၽွင်းယၢမ်းၼၼ်ႉ ဢဵၼ်ႁႅင်းႁဝ်းယုပ်ႈယွမ်း ၶဝ်ၵေႃႈတေလႆႈမႃးလူလွမ်လုမ်းလႃးႁဝ်းၶိုၼ်းယူႇ။ ၵမ်ႈၼမ်ၼမ် မၼ်းတေပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း လိူၼ်လပ်းပိူၼ်ႈထိုင်လႄႈၵၼ် လွႆပႅတ်ႈၵၼ်ၼေႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ မႃးပုၵ်ႉၸေႃႇတၢင်းလၢၼ်ႇသွင်ၼေႃႈ။ မႃးလၢၼ်ႇၼိုင်ႈၵေႃႈ ၵႂႃႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး တင်းဝဵင်းၵဵင်းႁၢႆးၵႂၢင်ႈယႂ်ႇတၢၼ်ႇလႂ်ဢေႃႈ မီးႁႂ်ႈပုၵ်ႉၸေႃႇၵူဝ်းၵႂၢႆႇၶွင်တႄႉတႄႉတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆး တင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႉ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တႄႉ ယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်ႉ ၶူဝ်းၼုင်ႈၶူဝ်းဝႆၼၼ်ႉ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ။ ၼႂ်းဝၼ်းမိူဝ်ႈၽုၵ်ႈၼႆႉ ၸိူဝ်းၸႃႉတေဢဝ်လူတ်ႉလႃးၵႃးၶီႇဢွၵ်ႇၵၼ် ႁႂ်ႈပဵၼ်ၵႄႈၵၢင် 9 မူင်းၵၢင်ၼႂ် တေႃႇပေႃးထိုင်ၵၢင်ဝၼ်းတဵင်ႈ ထိုင်တီႈသုတ်းၵေႃႈ ယႃႇပေႁႂ်ႈမၼ်းပူၼ်ႉ ဝၢႆးဝၼ်း ဝၢႆးမွင်း ဝၢႆးဝၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ်ၵၼ်ၶဝ်ႈမႃးတင်းၼမ် ၸိူဝ်းၸႃႉၸၢင်ႈလီၵမ်လီ ပုၵ်ႉၸေႃႇၵူဝ်းၵႂၢႆႇတႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈၶမ်း ထိုင်ပေႃးလႆႈလူတ်ႉလႃးၵႃးၶီႇ ၵႃးမီးလၢႆလမ်း ၶမ်းမီးလၢႆၵျၢပ်ႈ ပိူၼ်ႈဢၢပ်ႈပၼ်ႁိူၼ်းယေး တင်းၽူဝ်တင်းမေး မီးတီႈယူႇတီႈၵိၼ်တီႈသဝ်း ပဵၼ်ဢၼ်ၸူမ်းၸွမ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တေဢဝ် 9 မူင်း တေႃႇပေႃးထိုင်ဝၢႆးဝၼ်း ဢမ်ႇလီႁႂ်ႈမၼ်းပူၼ်ႉ ဝၢႆးမွင်းဝၢႆးဝၼ်း ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသူၺ် လႆႈဝႃႈ ဝီႈလွႆၸၢင်ႉ ပုၵ်ႉၸေႃႇၵူဝ်းၵႂၢႆႇ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း မိူဝ်ႈၽုၵ်ႈၼႆႉ တေတႆႈဢဝ်ပေႃႈၸေးလေး ႁဝ်းၵႂႃႇႁဵတ်းပၢႆးမၢၵ်ႈမီး ၸီးပွႆးယေး တင်းၽူဝ်တင်းမေး ၵုင်ႇၵူၼ်းမုၼ်ငဝ်း လႆႈယုၵ်ႉယွင်ႈဢဝ်ၶႃႈ လီသေဢွၼ်တွၼ်းသေၵဝ်ႇ ၵၢမ်ႇၸတႃႇ လႆႈႁၼ်ငိုၼ်းသႅၼ်ငိုၼ်းလၢၼ်ႉ မိူၼ်ၼင်ႇပိူၼ်ႈယဝ်ႉဢေႃႈ။ မိူဝ်ႈၽုၵ်ႈၼႆႉ တႆႈလႆႈၵၢင်ၼႂ် လႆႈၵၢင်ၶမ်ႈလီ 6 ပၼ်ႇၶိုၼ်းၶႃႈ 6 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ၶီႇႁိူဝ်းၶမ်းၵႂႃႇၵႃႈ ဝဵင်းလမ်းပၢင်း ပုၵ်ႉၸေႃႇလႆႈၼႂ်းဝဵင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီ ၸုမ်းႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ တၢင်းမိူင်းထႆးပွတ်းၵၢင်ဢေႃႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် တီႈ 9 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 4 လွင်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႈ 6 ပၼ်ႇၶိုၼ်ႈ ပဵၼ်ဝၼ်းလီဝၼ်းၵျႃႉ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2122 ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်တိုၵ်ႉပဵၼ်ပီငူးဢွၼ်ႇယူႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵုင်ႇၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ။ ၵူမ်ႈၵွမ်းၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈၵေႃႈလႆႈၶႃႈ။ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇၼေႃႈ။ ဝဵင်းၵဵင်းမႂ်ႇ ပေႃးပဵၼ်တီႈၵျွင်း ၵျွင်းတီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈၼႃႈ၊ မီးတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇ ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈၼေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၶိုင်ပွင်ပၼ်ၸေႉၸုင်ယဝ်ႉ။ ပီႈၼွင်ႉမိူင်းတႆးဢေႃႈ မိူဝ်ႈၽုၵ်ႈတႆးလႆႈလီၶႃႈ။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ၶဝ်ႈလူး တေလႆႈၶီႇၵႃးမႂ်ႇဢဝ် ပေႃးတီႈလႄႈ ၸူမ်းၸွမ်းၶႃႈ။ မႄႈလဵင်ႉမိူင်းၼၢႆး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းႁူဝ်ၶဝ်ႈပႃးၶႃႈ။ တေႃႉၶဝ်ႈၼႂ်းႁိူၼ်းၼႂ်းယေးၶႃႈ ပီႈၼွင်ႉႁဝ်းၶႃႈ။ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တင်းၽူဝ်တင်းမေးၼေႃႈ။ မိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႇ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ပုၵ်ႈၸေႃႇၵူဝ်းၵႆႇ တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေႉမီးၸုင် ဢႃႇယုင်ႇ တၢင်းၵိၼ်တၢင်းယမ်ႉ ၶဝ်ႈသၢၼ် ၼမ်ႉမၼ်း ၸႃႉၸိူဝ်းၼႆႉၶႃႈ။ တီႈယူႇၼႂ်းဝဵင်းလၢင်းၶိူဝ်း ဢမ်ႇဝႃႈပဵၼ်ငႃးၽိူၵ်ႇငႃးလမ် ၸႃႉၸိူဝ်းၼႆႉ တွင်ႈထၢမ်ပိူၼ်ႈ တီႈၼၢင်းၼၢင်း လၢင်းၶိူဝ်း။ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ပုၵ်ႈၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းဢေႃႈ။ ၵူၺ်းၼႃႇဝႃႈ တၢၼ်ႇလီငိူင်ႉဝႄႈ တၢၼ်ႇလီယိူၼ်ႉ တၢင်းတိမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ်ႈ မႄႈၼမ်ႉမၼ်းၼမ်ႉလူင် ႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်း ၼွၼ်းဝူင်ႈ ၼွၼ်းလိူၼ် ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ။ မၼ်းမူၺ်ႉလွင်ႈၼၢင်းယိင်း ဢမ်ႇလီတေၸႃႉတေၼႃႈႁိူၼ်းတႃယေး ႁပ်ႉလုၵ်ႈၵိၼ်ၸၢင်ႈၼၢင်းယိင်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ၵူၼ်းပႃးလူး ယိင်းလႄႈၸၢႆး ၸၢႆးလႄႈယိင်း တေသုတ်းၶၢႆႉမႃးယူႇဝၢင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ၵူၼ်းလႄႈၵူၼ်း လီငိူင်ႉဝႄႈၶႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၽုၵ်ႈၼႆႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ပႆႇပဵၼ်ပုၼ်ႈၽွၼ်းလီၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီဢေႃႈ။ 6 ၶမ်ႈ ၶီႇႁိူဝ်းၶမ်း ၵႂႃႇၵႃႉ 6 ပၼ်ႇၶိုၼ်ႈ တၢင်းႁိူဝ်ႈပိူင်သႂ်ၽၢတ်ႇ တီႈသႅင်ႇၶိတ်ႉတူၵ်းသႂ်ၼင်ႇပၢတ်ႇႁႃႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉ တဝ်ႈၵဝ်းတေႃႇတၢင်း တေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ။ ပၢႆပေႃးၶိင်ႇၼႃႇလီ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ၼင်ႇပၢတ်ႇ 16 ၸိုဝ်ႈဝႃႈ ပိၸၶၢတ်ႇယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်ႇသူႇ ၽူႈမီးတၢင်းၶေႉၶဵင်ႇတႆႈ မိူဝ်ႈၽုၵ်ႈၼႆႉ ၶႅမ်ႉၼႃႇဢေႃႈ။ ယုၵ်ႉၶိတ်ႉတူၵ်းသႂ်ၼင်ႇပၢတ်ႇ 4 ၸိုဝ်ႈဢုတ်ႉတမယုၵ်ႉ ဝႃႈယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင် တူဝ်ႈတွၼ်းၵႂႃႇၼႃႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႉၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ ပဵၼ်ဝၼ်းမႁႃႇသလေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇမႃးၸႂ်း ၽၢၵ်ႇပိူၼ်ႈသိုဝ်ႉၸုၵ်ႈသိုဝ်ႉလၢပ်ႈမႃးပႃး တေႁဵတ်းႁႂ်ႈႁဝ်းၺႃးၸုၵ်ႈလၢပ်ႈ တီႈမၼ်းၼမ်သေဢွၼ်တၢင်းသေၵဝ်ႇ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ်လႆႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ ပဵၼ်ဝၼ်းႁူဝ်ၶဝ်ႈ တေႃႉၶဝ်ႈၶႃႈ။ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေသိုဝ်ႉသႅင်သိုဝ်ႉၶမ်း သိုဝ်ႉတီႈလိၼ်တီႈႁိူၼ်းတီႈယေးၵၼ် လူတ်ႉလႃးၵႃးၶီႇၵၼ် ၸူမ်းၸွမ်းၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵူဝ်းၵႆႇတႆႈၵၢင်ၼႂ်လႆႈ ၵၢင်ၶမ်းလီဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီ ႁႂ်ႈလႆႈယူႇလူၺ်ႈတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ။ ၶေႃယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈဢမ်ႇၽိတ်းပိူင်ႈႁိုင်ၵိူင်း မၢႆမီႈဝၢၼ်ႈမိူင်း တီႈဢမ်ႇႁိုင်ၵိူင်းၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵျူဝ်းၸႃးတႃႇဝုၼ်ႇပုၼ်ႈၽွၼ်း တေႁဵတ်းမႃးႁႃလႆႈ တီႈဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တီႈဢမ်ႇမီးၽႂ်လႂ် တႃႇတီႈတေၸွမ်းၶႆႈၸွမ်းႁုပ်ႈသိမ်းဢဝ်ၶိုၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁဵတ်းမႃးႁႃလႆႈ ႁႂ်ႈလႆႈၸႂ်ႉၸမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်းၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေးၼၢႆးသထေး ၽူဝ်မေးယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် လုၵ်ႈလၢၼ်ၵေႃႈဝႃႈငၢႆႈ ထွမ်ႇၵႂၢမ်းလူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်းပုၼ်ႈၽွၼ်း တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်းၶၢဝ်သႂ် လႄႈလႂ်ပၢတ်ႈလႂ်ၽိတ်းပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ဢႃးလူင်းတင်းမူတ်းတင်းသဵင်ႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။